မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသီႇတွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတီႈၼႂ်းမိူင်းၶႄႇၼႆႉၶႃႈ။ ၼမ်ႉထူမ်ႈႁၢဝ်ႈႁႅင်းလၢႆလၢႆပိုၼ်ႉတီႈ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝၢႆးလင်သေ လူမ်းလႅင်ႉလူင် တၢႆႇၾုၼ်ႇမၢႆသၵ်း ၽတ်ႉၶိုၼ်ႈၾင်ႇတီႈၼႂ်းမိူင်းၶႄႇယဝ်ႉ ႁဵတ်းႁႂ်ႈမိူင်းလၢႆလၢႆပိုၼ်ႉတီႈၶႃႈၼေႃႈ ဢမ်ႇဝႃႈတေပဵၼ် မိူင်းၾၢင် ၶျဵင်ႇၵၢင်ႇ ၼၢၼ်းၼိင် ၶျိၼ်ႇၸူဝ်း လႄႈ ပိုၼ်ႉတီႈႁိမ်းႁွမ်း ၵႂၢင်းသီး လႄႈ ၸိူဝ်းၼႆႉ ႁူပ်ႉထူပ်းၺႃး လူမ်းႁၢဝ်ႈႁႅင်း ၾူၼ်လူင်ၵေႃႈ တူၵ်းၼမ်တူၵ်းႁႅင်းသေ ထိုင်တီႈၼမ်ႉထူမ်ႈၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ ပၼ်ၾၢင်ႉတိူၼ်ဝႃႈ လူမ်းလႅင်ႉလူင် တၢႆႇၾုၼ်ႇၼႆႉၼႆ ယင်းတိုၵ်ႉတေသိုပ်ႇၶိုၼ်ႈၵႂႃႇထႅင်ႈ တၢင်းပွတ်းတွၼ်ႈၼိူဝ်ၼႆၶႃႈဢေႃႈ။ ၵွပ်ႈၼၼ်လႄႈ ၸၢင်ႈမီးၽွၼ်းတုမ်ႉယွၼ်ႈ ၾူၼ်တူၵ်းႁၢဝ်ႈႁႅင်းထႅင်ႈ ဢမ်ႇဝႃႈတေပဵၼ်တၢင်းပွတ်းတွၼ်ႈၵၢင် တွၼ်ႈၼိူဝ်ၶွင်ၵႂၢင်းသီးၼႆၶႃႈ။ ပိူင်လူင်မၼ်းၼႆႉတႄႉၵေႃႈ ပဵၼ်တီႈၼၢၼ်းၼိင် လၢႆပိၼ်ႇ လဵဝ်ၸူဝ်း လႄႈ တၢင်းၵုၺ်ႉလိၼ် လႄႈ ၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ႁၢင်ႈႁႅၼ်းတူဝ်တၼ်း ႁပ်ႉမိုဝ်း ၾူၼ်လူင်တူၵ်းႁႅင်းၼႂ်းပွၵ်ႈၵမ်းၼႆႉသေၵမ်းၼႆၶႃႈဢေႃႈ။ ဢေႃႈၶႃႈ သင်ဝႃႈၶႃႈ ဢွၵ်ႇသဵင်ၸိုဝ်ႈဝၢၼ်ႈဝဵင်း ဢမ်ႇပေႃးပီႈၼႆၸိုင် ၶႂၢင်းပၼ်သေၵမ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ ဢၼ်ၼႆႉပဵၼ်တီႈမိူင်းထႆးၼႆၶႃႈဢေႃႈ။ ပီႈၼွင်ႉႁႅင်းၵၢၼ်လႄႈ ပီႈၼွင်ႉၵူၼ်းထႆး မီးလွင်ႈတွၵ်ႇတႅၵ်ႇၵၼ် ထိုင်တီႈမီးၵူၼ်းလႆႈႁပ်ႉလွင်ႈတၢင်းၸဵပ်း။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းၵၢင်ၼႂ်ၸဝ်ႉ တဵင်ႈၶိုၼ်းၸၢႆႉပၢႆ 30 မိၼိတ်ႉၶႃႈ။ ၾၢႆႇၸွႆႈထႅမ်ၽေးၸႄႈတွၼ်ႈ သမုတ်ႉပရႃးၵၢၼ်း လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈႁဵတ်းတီႈၵၼ် ထိုင်တီႈမီးၵူၼ်းလႆႈႁပ်ႉလွင်ႈတၢင်းၸဵပ်း။ လွင်ႈတၢင်းမၼ်းၼႆႉတႄႉၵေႃႈၼႆ ပဵၼ်ၵႂႃႇတီႈႁိမ်းႁွမ်း ၼႃႈပၢၵ်ႇသွႆးထႆး ပၵၼ် 32 ဢိူင်ႇပၢင်သဝ်ထူင်း ၸႄႈဝဵင်းပၢင်သဝ်ထူင်း ၸႄႈတွၼ်ႈသမုတ်ႉပရႃးၵၢၼ်း။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈၵပ်းသၢၼ်တင်းလၢႆပႃႈလၢႆၾၢႆႇသေၵေႃႈ လူင်းပိုၼ်ႉတီႈၵႂႃႇၵူတ်ႇထတ်းလႄႈ ၵႂႃႇၸွႆႈထႅမ်ၼႆၶႃႈဢေႃႈ။ တီႈဢၼ်ပဵၼ်ၼၼ်ႉ ႁူပ်ႉထူပ်းႁၼ်ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်း ပဵၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်သၢမ်ၵေႃႉ ၸိုဝ်ႈႁွင်ႉဝႃႈ မိတ်ႉသတႃႇ ထုၼ်းမိၼ်ႇလႅၼ်ႇ ဢႃႇယုလႆႈ 47 ပီ၊ မိတ်ႉသတႃႇ မဵဝ်းၵျေႃႇထူး ဢႃႇယု 37 ပီ လႄႈ မိတ်ႉသတႃႇ ၵူဝ်ႇသႅတ်ႉ ဢႃႇယု 33 ပီ။ တၢင်းၾၢႆႇၸွႆႈထႅမ်ၶဝ်ၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းယႃ။ လိူဝ်သေၼၼ်ႉ ႁူပ်ႉထူပ်းႁၼ်ၵူၼ်းၸဵပ်းထႅင်ႈသွင်ၵေႃႉ ပဵၼ်ၵူၼ်းထႆးၶႃႈ လႆႈႁပ်ႉလွင်ႈတၢင်းၸဵပ်းဢိတ်းဢွတ်းၼႆၶႃႈဢေႃႈ။ လႆႈၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈပၢင်သဝ်ထူင်း ပိုၼ်ႉတီႈဢၼ်ပဵၼ်ၸိူဝ်းၼၼ်ႉၼႆၵေႃႈ ဢၼ်ပဵၼ် တဝ်ႈပီႇယႃႇဝႃႈသင်ဝႃႈၸိူင်ႉၼႆၼႆၵေႃႈ သမ်ႉပေႃးတူၵ်းမၢၵ်ႇမီးမၢၵ်ႇမိူဝ်လူင်ဝႆႉၼႆၶႃႈ။ လႆႈတွင်ႈလႆႈထၢမ်ၼၢႆးသေႇရီႇ ဢၼ်ပဵၼ်ဢူၺ်းၵေႃႉၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းၼၼ်ႉ ၶႆႈၼႄဝႃႈ ဢွၼ်ၼႃႈၼႆႉ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းသွင်ၵေႃႉၼၼ်ႉ ပဵၼ်ၵူၼ်းထႆး ထုၵ်ႇၺႃးႁႅင်းၵၢၼ်မွၵ်ႈ 20 ၵေႃႉၼႆႉ ႁူမ်ႈၵၼ်သေၵေႃႈ မႃးႁဵတ်းတီႈဢွၼ်တၢင်း ၵမ်းၼၼ်ႉၵေႃႈ ၸင်ႇလႆႈၵႂႃႇၸွမ်းဢူၺ်းၵေႃႉဢူၺ်းသေႇၼႆႉၶႃႈ ဢွၼ်ၵၼ်မႃးတီႈဢၼ်ႁဵတ်းၼၼ်ႉ ႁဵတ်းၸိူင်ႉၼႆဢေႃႈ။ တွၼ်ႈတႃႇႁႅင်းၵၢၼ် တီႈဢၼ်လႆႈႁပ်ႉလွင်ႈတၢင်းၸဵပ်းၼၼ်ႉတႄႉၵေႃႈ ဢမ်ႇႁူႉဝႃႈ ထုၵ်ႇၺႃးၽူႈလႂ်ၽႂ်ႁဵတ်းတီႈ ယွၼ်ႉၵွပ်ႈပိူဝ်ႈဝႃႈ မႃးထိုင်တီႈဢၼ်ပဵၼ်ၼၼ်ႉ ဢမ်ႇတၼ်းၶိုတ်း ႁဵတ်းၼႆဢေႃႈ။ ဢၼ်ပဵၼ်ၼၢႆးသိတ်ႉထိၵွၼ်း ဢႃႇယု 38 ပီ ႁူဝ်ၼႃႈႁႅင်းၵၢၼ် လၢတ်ႈဝႃႈ လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈၽိတ်းမေႃးၵၼ် ဝူင်ႈၵၢင်ႁႅင်းၵၢၼ်လႄႈ ၵူၼ်းထႆး ႁႂ်ႈမႃးတူၺ်းဝႃႈၼႆ ၽိူဝ်ႇဝႃႈ မႃးတူၺ်းၼႆ လႆႈႁူႉဝႃႈ ၵူၼ်းထႆးၼႆႉ ၼမ်လိူဝ်ၼႆၼၼ်ႉၼႃႇၼေႃႈ။ လွင်ႈတၢင်းတီႈဢၼ်ပဵၼ်ၵႂႃႇၼႆႉတႄႉၵေႃႈ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ မိပ်ႇတႄးတဵၵ်းႁွၼ်းလူတ်ႉၶိူင်ႈၼႆႉ သႂ်ႇၵၼ်ၶႃႈ။ ယဝ်ႉၵေႃႈ ထိုင်တီႈသမ်ႉပေႃးမီးလွင်ႈႁဵတ်းတီႈၵၼ် ႁဵတ်းၸိူင်ႉၼႆဢေႃႈ။ ၵူၼ်းတီႈဢၼ်ႁဵတ်းၼႆႉ ဢမ်ႇႁူႉဝႃႈပဵၼ်ၽူႈလႂ်ၽႂ်ဝႃႈ ထၢမ်ႁႅင်းၵၢၼ်ၵေႃႈ ဢမ်ႇႁူႉလိူင်ႈဝႃႈ ဢမ်ႇႁူႉတီႈပွင်ႇတီႈပဵဝ်မၼ်းၼႆၶႃႈဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႅင်းၵၢၼ် ဢၼ်လႆႈႁပ်ႉလွင်ႈတၢင်းၸဵပ်းၼၼ်ႉ ထုၵ်ႇၺႃးၽူႈလႂ်ၽႂ်ႁဵတ်းၵေႃႈ ဢမ်ႇႁူႉဢဝ် ႁဵတ်းၼႆဝႃႈၼႆၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း တေတွင်ႈထၢမ် လွင်ႈတၢင်းငဝ်ႈငႃႇပိူင်ပဵၼ်မၼ်း ယဝ်ႉၵေႃႈ တေၶပ်းၶိုင်ၵၢၼ်ၵႂႃႇဝႃႈၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၶျွင်ႈ 7 တၢင်ႇဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႉတီႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၶႆႇၵႆႇ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈတေဝႃႈ ဢလူၺ်း ၶႆႇၵႆႇၵေႃႈပဵၼ်ၶၢဝ်ႇႁႃႉၼႆၼေႃႈ။ ၶႆႇၵႆႇၼႆႉ တေၶိုၼ်ႈၵႃႈၶၼ်ဝၼ်းထႅင်ႈယဝ်ႉၼႆၶႃႈဝႃႈၼႆ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 7 ပီ 2026 ၼႆႉ ယူႇတီႈၸုမ်းၼႅင်ႈသၢၼ်ၽူႈလဵင်ႉၵႆႇၶႃႈ ၵေႃႈလႆႈသူင်ႇၽိုၼ်လိၵ်ႈၽိုၼ်လၢႆး ပွင်ႇလႅင်းၵႂႃႇထိုင်ၽူႈၶဝ်ႈၸုမ်းၶႃႈၼေႃႈ လွင်ႈပိုၼ်ၽၢဝ်ႇၶိုၼ်ႈၵႃႈၶၼ်ၶႆႇၵႆႇ ၼိုင်ႈႁူၺ်ႇၼႆႉၶႃႈ 20 သတၢင်ႇၼႆဢေႃႈ။ ဢမ်ႇၼၼ်ၵေႃႈ 6 ဝၢတ်ႇတေႃႇၽႅင်ၼႆၼၼ်ႉၼႃႇၼႃႇ။ လုၵ်ႉတီႈ ၼိုင်ႈႁူၺ်ႇလႂ် 3.60 ဝၢတ်ႇ ႁဵဝ်ႇၵေႃႈ ၶိုၼ်ႈပဵၼ် 3.80 ဝၢတ်ႇၼႆၶႃႈဢေႃႈ။ တႄႇမိူဝ်ႈၼႆႉၵမ်းလဵဝ်ယဝ်ႉၼႆၶႃႈၼႃႇ။ ၵွပ်ႈၼၼ်လႄႈ မိူဝ်ႈၼႆႉ ပေႃးဝႃႈပီႈၼွင်ႉႁဝ်းၶဝ် ၸိူဝ်းဢၼ်ယူႇမိူင်းထႆး ၵႂႃႇသိုဝ်ႉၶႆႇၵႆႇၼႆၵေႃႈ ၵႃႈၶၼ်မၼ်းၼႆႉ တေၶိုၼ်ႈယဝ်ႉ ဝႃႈႁဵတ်းၼႆၼေႃႈ။ ၶိုၼ်ႈထႅင်ႈ 6 ဝၢတ်ႇတေႃႇၽႅင် ၼိုင်ႈၽႅင်ၵေႃႈ တေမီးယူႇ 30 ႁူၺ်ႇ ႁဵတ်းၸိူင်ႉၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ဝူၼ်ႉဝႃႈ ၵႃႈၶၼ်ၶႆႇၵႆႇၶိုၼ်ႈၼႆႉ ၸွင်ႇလႆႈႁပ်ႉၽွၼ်းတုမ်ႉယွၼ်ႈၶႃႈႁိုဝ်ၼႆ ယွၼ်ႉၵွပ်ႈပိူဝ်ႈသင်ၼႆ ပီႈၼွင်ႉၶဝ် မၢင်ၵေႃႉမၢင်ၵူၼ်းၼႆႉၶႃႈၼႃႇ ပိူၼ်ႈၼႆႉၵေႃႈ တေသူင်ႇသိုဝ်ႉၶႆႇၵႆႇၼႆႉ မႃးဝႆႉၶႃႈၼေႃႈ မႃးဝႆႉတီႈႁေႃတီႈႁိူၼ်း တီႈလိုဝ်ႈတီႈသဝ်း ပေႃးဢမ်ႇမီးသင်ၵိၼ်ၵေႃႈ မီးၶႆႇၵႆႇၵိၼ်ယူႇ ႁဵတ်းၸိူင်ႉၼႆၼေႃႈ။ ဢီႈသင်ၵႃႈၶႂ်ႈၶိုၼ်ႈ ပေႃးၶႆႇၵႆႇဢမ်ႇၶိုၼ်ႈၵေႃႈ ပေႃးယဝ်ႉၼႆ မၢင်ၵေႃႉၵေႃႈ ထိုင်ၶၼ်ႈဝႃႈၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ် ၶႆႇၵႆႇၼႆႉၶိုၼ်ႈ မိူဝ်ႈပူၼ်ႉမႃး ပေႃးႁိုင်သင်ၼႆၵေႃႈ ၶိုၼ်ႈၼႆၼႆႉၼေႃႈ။ ပႃးၸဵမ်ၶႃႈ သႂ်ႇႁွမ်ႁွမ်ၼႃႇၶႃႈၵေႃႈ ၶႆႇၵႆႇၼႆႉ သိုဝ်ႉဝႆႉတႃႇသေႇၼႆၶႃႈၼေႃႈ။ ၶႆႇၵႆႇၶူဝ်ႈ ၶႆႇၵႆႇတူမ်ႈ ၶႆႇၵႆႇဢုပ်ႇၼႆႉ မၼ်းၵေႃႈလီၵိၼ်ၼႃႇ။ ၶူဝ်ႈသႂ်ႇၽၵ်းလႄႈ ၸိူင်ႉၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း တၢင်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတီႈမိူင်းတႆးၼႆႉၶႃႈဢေႃႈ တီႈဝဵင်းၼွင်ၶဵဝ်ၶႃႈ။ ၵူၼ်းၼွင်ၶဵဝ်ၵေႃႉၼိုင်ႈ ယဵပ်ႇၺႃးမၢၵ်ႇ ၶႃပုတ်းၵႂႃႇၶွၼ်ႇၼိုင်ႈၼႆဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 6 ပီ 2026 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုင်းၶိၼ်ႇမွင်ႇဢူး ဢႃႇယုလႆႈ 37 ပီ ဢေႃႈ တေလႆႈဝႃႈ ၸၢႆးၶိၼ်ႇမွင်ႇဢူးၼႆၼေႃႈ။ ၵမ်းပီႈၼွင်ႉၶႃႈ တေမႃးဝႃႈ ဢူဝ်း ႁႅင်းဢႃႇယုၵႃႈၼႆႉ ႁွင်ႉလုင်းယဝ်ႉႁႃႉၼႆၶႃႈၼေႃႈ ယွၼ်းၼွမ်းၶႃႈ။ ၵူၼ်းဝၢၼ်ႈယႃႇပဵၼ်ႇ ဢိူင်ႇၼွင်တဝ်း ၸႄႈဝဵင်းၼွင်ၶဵဝ် ၵႂႃႇၽၼ်းလၵ်းႁူဝ်ႉသေၵေႃႈ ယဵပ်ႇၺႃးမၢၵ်ႇ ၼႂ်းသူၼ်ဢွႆႈ ၶႃပုတ်းၵႂႃႇၶွၼ်ႇၼိုင်ႈၼႆဢေႃႈ။ ပီႈၼွင်ႉၵူၼ်းၸမ်ၸႂ်ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ မၼ်းယဵပ်ႇၺႃးမၢၵ်ႇ တီႈၼႂ်းသူၼ်ဢွႆႈ ယၢမ်းႁူဝ်ၶမ်ႈၼၼ်ႉၶႃႈဢေႃႈ။ ယဵပ်ႇၺႃးၽွင်းတိုၵ်ႉတႅပ်းႁူဝ်ႉ တီႈသူၼ်ဢွႆႈ ၶႃမၼ်းၾၢႆႇသၢႆႉၼႆႉ လႆႈထုၵ်ႇတႅပ်းပႅတ်ႈ ႁိမ်းၶႃလူင်ၵေႃႈ ၺႃးၸၢၵ်ႇမၢၵ်ႇယူႇၽွင်ႈဢေႃႈ ဝႃႈၸိူင်ႉၼႆ။ ၸိူင်ႉၼၼ်ၼင်ႇၵဝ်ႇၶႃႈ ၵေႃႈမီး ပေႃႈထဝ်ႈလႃႉမွင် ဢႃႇယု 80 ပီ ၵူၼ်းဝၢၼ်ႈတွင်ႇၶျေႇၵေႃႈၼႆ ဢဝ်မိတ်ႈၽဵဝ်ႈ ပႅတ်ႈတူၼ်ႈယိူဝ်ႈတူၼ်ႈယႃႈ ၸွမ်းႁိမ်းတူၼ်ႈမၢၵ်ႇမွၼ်းသွႆႈသေၵေႃႈ လႆႈတိူဝ်ႉၺႃးမၢၵ်ႇတႅၵ်ႇ ထိုင်တီႈလႆႈႁပ်ႉလွင်ႈတၢင်းၸဵပ်းမိူၼ်ၵၼ်။ ၼႂ်းၸႄႈဝဵင်းၼွင်ၶဵဝ်ၼႆႉ ၵူၼ်းပိုၼ်ႉတီႈ ၵႆႉၵႆႉယဵပ်ႇၺႃးမၢၵ်ႇ ၽွင်းတီႈၽဵဝ်ႈယိူဝ်ႈ ၼႂ်းႁႆႈၼႂ်းၼႃး ၵႂႃႇႁဵတ်းၵၢၼ်ယဵပ်ႇၺႃးမၢၵ်ႇလႄႈ ၽဵဝ်ႈယိူဝ်ႈၼႂ်းသူၼ်ႁိူၼ်း ယဵပ်ႇၺႃးမၢၵ်ႇမႅင်းၽင်လိၼ်ၶိူဝ်းယႂ်း။ ယွၼ်ႉၵွပ်ႈပိူဝ်ႈၼၼ်လႄႈ ယူႇတီႈၽူႈမီးပုၼ်ႈၽွၼ်း ၸိူဝ်းဢၼ်ၵဵဝ်ႇၶွင်ႈၶဝ် ထုၵ်ႇလီၽဵဝ်ႈပႅတ်ႈ မၢၵ်ႇၽင်လိၼ်ပၼ်ၵူၼ်းဝၢၼ်ႈၵူၼ်းမိူင်းၼႆ ၵူၼ်းပိုၼ်ႉတီႈတႄႉၵေႃႈ တုၵ်းယွၼ်းၼင်ႇၼႆၼႆဢေႃႈ။ တႄႇဢဝ်လိူၼ်ထူၼ်ႈ 1 တေႃႇထိုင်လိူၼ်ထူၼ်ႈ 6 ပီ 2026 ၼႆႉ ၶၢဝ်းတၢင်း 5 လိူၼ်ပၢႆ ၼႂ်းမိူင်းတႆးပွတ်းႁွင်ႇ မီးၵူၼ်းလူႉသဵင်ႈယွၼ်ႉမၢၵ်ႇၽင်လိၼ်ၼႆႉ 22 ၵေႃႉ၊ ၼႂ်းၼၼ်ႉပႃးလုၵ်ႈဢွၼ်ႇလဵၵ်ႉသၢမ်ၵေႃႉ ၸိူဝ်းဢမ်ႇယိုၼ်ႈထိုင်ႁူႉၸွမ်းလႄႈၵေႃႈ မီးထႅင်ႈတင်းၼမ်။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။